မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ တီႈဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ ၸတ်းႁဵတ်းပၢင်တေႃႇလွင်းၽွင်းလိူၼ်သီႇလႄႈ ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ ထုၵ်ႇၸီႉသင်ႇ ႁႂ်ႈပွၵ်ႈၶိုၼ်းႁိူၼ်းယေး ၼႂ်းလိူၼ်မၢတ်ႉၶျ် ပီ 2025 ၼႆႉၼႄလႄႈ ၵူၼ်းပၢႆႈၽေး ဢွၼ်ထူပ်းတၢင်းယၢပ်ႇ။ သိုၵ်းမၢၼ်ႈ ပိၵ်ႉဢိုတ်းၵၢၼ်တေႃႉသူင်ႇလွင်ႈၵႂႃႇမႃးလႄႈ ၸဝ်ႈသူၼ်ၸဝ်ႈၼႃး ၼႂ်းဝဵင်းသီႇပေႃႉၶဝ် ထူပ်းတၢင်းယၢပ်ႇၸိူင်ႉႁိုဝ်ၼႆ တေမႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၵႂႃႇၶႃႈဢေႃႈ။ တီႈဝဵင်းလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ ၸတ်းပၢင်တေႃႇလွင်း ၼႂ်းပွႆးလိူၼ်သီႇ။ ယွၼ်ႉပၢင်တေႃႇလွင်းလိူင်ႇၼမ်လႄႈ ၽွၼ်းယွၼ်ႈဢၼ်ၸွမ်းမႃးတၢင်းလင်ၵေႃႈ ၽူႈလၵ်ႉၵူၼ်းၸူၼ်လိူင်ႇၼမ် ၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ ၶဝ်တေမိူဝ်ႈဝႃး 8 ၶမ်ႈၼႆၶႃႈဢေႃႈ။ ၶဝ်ဝႃႈတႄႉ ဝၼ်းထီႉ 13 ၼႆၶႃႈဢေႃႈ။ ၶဝ်ပေႃးထိုင်လိူၼ် 4 မူၼ်းၶႃႈဢေႃႈ။ ၸိူင်ႉဝၼ်းသုမၢၼ်ႈၶႃႈဢေႃႈ။ လႆႈငိၼ်းၶႃႈၼၼ်ႉ မီးပၢင်တေႃႇပၢင်လွင်းႁႄၼႆၶႃႈဝႃႈ။ လႆႈငိၼ်းပိူၼ်ႈဢုပ်ႇၵၼ်တႄႉဝႃႈ မီးၵူႈမဵဝ်းၼႆၶႃႈၼႃႇ ပၢင်တေႃႇပၢင်လွင်းတႄႉ။ ၵူၼ်းမီးပၢင်တေႃႇပၢင်လွင်းၼႃႇ ၼေႃႈ ၽႂ်ၵေႃႈ ႁႅမ်ၶၢၼ်ႉႁဵတ်းၵၢၼ်ၼႆ တေလႆႈတေႃႇၵိၼ်လွင်းၵိၼ်ႁႂ်ႈ ၽူႈမီးဢၼ်လၢင်းၵေႃႈ ဢမ်ႇတေလႆႈလၵ်ႉၵိၼ်ႁိုင်ၵူၺ်းၼႃႇ။ ၼႆၸိုင်ၼႆႉ ၼွင်ႉၼွင်ႉယၢင်ႇ ၽၢႆႇၽႆးဝႃႈ ထၢင်ႇသိင်ႇၸိူဝ်းၼႆႉၵေႃႈ ပိူၼ်ႈၵႅပ်ႈဢဝ်မူတ်းမူတ်းဢႃႈ။ ၶမ်ႈၵူႈလေႃႇ ၵၢင်ၶမ်ႈၸိူဝ်းၼႆႉၵေႃႈ မႃးၵႅပ်ႈဢဝ်ဢႃႈ။ ၶဝ်ၵူၼ်းသၢမ်သီႇၵေႃႉ ၽႂ်ၵေႃႈဢမ်ႇႁတ်းတူင်ႉႁတ်းတၵ်ႉၶဝ်။ ယိၼ်းသဵင်ၼႆႉၼႃႇ ဢမ်ႇႁတ်းလုၵ်ႉတူၺ်း။ ယၢမ်းလဵဝ် ၵူၼ်းမိူင်းၼႂ်းဝဵင်းလႃႈသဵဝ်ႈၼႆႉ လိူဝ်သေထူပ်းတၢင်းယၢပ်ႇ လႆႈမႆႈၸႂ်လွင်ႈၽူႈလၵ်ႉယဝ်ႉ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ပႆႇပဵၼ်ၵၢၼ်ၶိုၼ်းၼႆၶႃႈ။ ၽႂ်ၵေႃႈ ပႆႇႁတ်းဝႃႈ တေႁၢမ်းဝႃႈ မိူဝ်းႁဵတ်းတႄႉတႄႉ ပဵၼ်လႆႈႁၢင်ႈၵေႃႈ ၽႂ်ၵေႃႈႁဵတ်းၼၼ်ႉၵႂႃႇႁဵတ်းၼၼ်ၵႄႈ ႁႂ်ႈပေႃးၽႂ်ပေႃးၶျႄႉၼႃႈၵၼ်တႄႉတႄႉဝႃႈဝႃႈတႄႉ ၽႂ်ၵေႃႈပႆႇႁတ်း။ မိူၼ်ၸိူင်ႉသႅင်ၶၢၼ်းၸိူဝ်းၵၢတ်ႇၼႆႉၵေႃႈ ၽႅၼ်ႇမီးလူင် မိူၼ်ၸိူင်ႉဢမူႉလၢၼ်ႇၼႃႇ ၸိူင်ႉဝႃႈပိူၼ်ႈပၼ်လၢၼ်ႇၼႆႉ ပိူၼ်ႈ မိူၼ်ၸိူင်ႉမၼ်းပဵၼ်သွင်ထၢပ်ႈၼၼ်ႉၼၼ်ႉၵေႃႈ ပိူၼ်ႈၵေႃႈယူႇထၢပ်ႈတႂ်ႈႁႄ ႁဵတ်းၼၼ်ႁႄၵေႃႈ ၶၢႆၵႂႃႇႁဵတ်းၼၼ်ၵႄႈ ၸိူဝ်းဢၼ်ၵွႆႁႅင်းၵေႃႈ ပိူၼ်ႈၵေႃႈတေႃႉမိူဝ်းႁိူၼ်းႁႄ ၶိုၼ်းမႃးၶၢႆႁႄ ၼႆၼၼ်ႉၼႃႇၼေႃႈ။ ႁဵတ်းႁိုဝ်လႄႈ ၵၢၼ်မီးႁဵတ်းလႃႇၼႆ ႁဝ်းပဵၼ်မႃးၼႆႉ မိူၼ်ၼင်ႇၵူၼ်းဢၼ်ယၢမ်ႈႁဵတ်းၵေႃႇသၢင်ႈၶဝ် လၵ်ႉထမ်ႇမႃႇၶဝ် ၵုင်ႇတိၼ်ႇၵုင်ႇၶျႃႉၶဝ် ႁိုဝ်သင်ႁိုဝ်ၼႆ ၸိူဝ်းၼႆႉၵေႃႈ ပိူၼ်ႈမီးၵၢၼ် ၶဝ်ယၢမ်ႈႁဵတ်းၵၢၼ်တီႈသထေးၶဝ် လဝ်ႈပၢၼ်ႇၶဝ်ၸိူဝ်းၼႆႉ ၶဝ်မႃး ၸွင်ႇမႃးပဵၼ်ၵၢၼ်ႁၢမ်ႈပဵၼ် လဝ်ႈပၢၼ်ႇၶဝ်ယင်းပႆႇမႃး ၼႆႉ ပဵၼ်ၼႆၼႃႇ။ ၵပ်းၵၢႆႇလူၺ်ႈလွင်ႈပိုတ်ႇပၢင်တေႃႇလွင်း ၽွင်းပွႆးလိူၼ်သီႇၼႆႉသေ ႁဝ်းၶႃႈၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ သိုၵ်းၵူဝ်းၵၢင်ႉ MNDAA တီႈၸႃႇဝိုၼ်းသေတႃႉ ၵပ်းသိုပ်ႇဢမ်ႇလႆႈ။ ၼွၵ်ႈလိူဝ်တီႈဝဵင်းလႃႈသဵဝ်ႈယဝ်ႉ ဢွင်ႈတီႈၸုမ်းသိုၵ်းၵူဝ်းၵၢင်ႉ MNDAA ယိုတ်းသိမ်းလႆႈ မိူၼ်ၼင်ႇ ဝဵင်းသႅၼ်ဝီလႄႈ ၸွမ်းမူႇဝၢၼ်ႈၼႂ်းဝဵင်းသီႇပေႃႉ ၸႄႈဝဵင်းမိူင်းယႂ်ႇၸိူဝ်းၼႆႉ ၵမ်ႈၽွင်ႈ ပၼ်ၶွၼ်ႇတီႈၸုမ်းသိုၵ်းၵူဝ်းၵၢင်ႉ MNDAA သေ ပိုတ်ႇပၢင်တေႃႇလွင်း ပႃးၸဵမ်ႁၢၼ်ႉၵိၼ်ၵျေႃႇ KTV လႄႈ ႁူင်းမိပ်ႇၼူတ်ႈၸိူဝ်းၼႆႉၵေႃႈ လိူင်ႇၼမ်မႃးလိူဝ်ၵဝ်ႇၼႆၶႃႈ။ ၼႂ်းၸႄႈဝဵင်းၵူတ်ႉၶၢႆ တီႈဢိူင်ႇမိူင်းၸီး ဢၼ်မီးၸုမ်းသိုၵ်းၵူဝ်းၵၢင်ႉ MNDAA ၶုတ်းၶမ်းဝႆႉၼၼ်ႉ ၵူၼ်းမိူင်းဢွၼ်ၵၼ်ၵႂႃႇသၢၼ်ၶတ်းသေ ထုၵ်ႇယိုဝ်းတၢႆလႄႈ ၼင်ႇႁိုဝ်မိူဝ်းၼႃႈမႃး တေဢမ်ႇပဵၼ်ပၼ်ႁႃၼၼ်ႉ သင်ဢမ်ႇပႃးၵၢင်ၸႂ်ၵူၼ်းမိူင်းၼႆ ဢမ်ႇထုၵ်ႇလီႁဵတ်းသၢင်ႈၼႃႈၵၢၼ်ၸိူဝ်းၼႆႉၼႆၶႃႈ။ လွင်ႈဢၼ်ၼႆႉ ပေႃးမႃးလၢတ်ႈၼႆ ဢမ်ႇထုၵ်ႇလီပဵၼ်ၼႆ။ ႁဝ်းၸဝ်ႈၶိုၼ်းၼင်ႇၵၼ် ယူႇၸွမ်းၵၼ်မႃးၶၢဝ်းႁိုင်ၼၼ်ႉၼေႃႈ၊ မၼ်းထုၵ်ႇလီႁူမ်ႈၵၼ်ႁဵတ်းတႃႇၶိုၼ်ႈယႂ်ႇၵူၺ်း။ ပေႃးထၢမ်ဝႃႈ ၽႂ်ၽိတ်းၼႆတႄႉ ၽိတ်းတင်းသွင်ၽၢႆႇ။ ၵူၼ်းဝၢၼ်ႈၵေႃႈ ဢမ်ႇဢဝ်ၽႃႉမိတ်ႈပႃးမႃး၊ ၵူဝ်းၵၢင်ႉၶဝ်ၵေႃႈ သမ်ႉယိုဝ်းၵွင်ႈၼၼ်ႉၼႃႇ။ တႃႇတေသိုပ်ႇထႅင်ႈမိူဝ်းၼႃႈၵေႃႈ ၵူဝ်းၵၢင်ႉၼႄႇ ၶၢင်ၼႄႇ ၸိူဝ်းၼႆႉ လူဝ်ႇမေႃဢုပ်ႇၵၼ်သေ ႁၼ်ထိုင်ၵၢင်ၸႂ်ၵူၼ်းမိူင်းၽွင်ႈၼၼ်ႉၼႃႇၼေႃႈ။ ၼႂ်းဝၼ်းထီႉ 5 လိူၼ်မၢတ်ႉၶျ် တီႈဝၢၼ်ႈပဵင်းၶၢၼ် ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ တီႈၸုမ်းသိုၵ်းၵူဝ်းၵၢင်ႉ MNDAA ၶုတ်းၶမ်းၼႆႉ ၵူၼ်းဝၢၼ်ႈၵႂႃႇသၢၼ်ၶတ်းလႄႈ လႆႈထုၵ်ႇၺႃးယိုဝ်းသေ လူႉတၢႆႁူၵ်းၵေႃႉ မၢတ်ႇၸဵပ်းႁူၵ်းၵေႃႉၼႆၶႃႈ။ ဢွင်ႈဢၼ်ပဵၼ်ဢွင်ႈၶုတ်းၶမ်း ဢၼ်ၶဝ်ၶုတ်းၼႆႉ ၵေႃႈၶုတ်းတီႈဝၢၼ်ႈပဵင်းၶၢၼ်ၼႃႇ၊ ပဵင်းၶၢၼ်ၼႆႉ သိုၵ်းၶၢင်ၵေႃႈ ၶဝ်သမ်ႉၼုင်ႈၶူၵ်ႉ သိုၵ်းၶၢင်သမ်ႉၼုင်ႈၶူၵ်ႉၵူၼ်းႁိူၼ်း။ ဢေႃႈ ဝႃႈၶိုၼ်းပဵၼ်မႃးယဝ်ႉၼႆ ၶဝ်သမ်ႉၶိုၼ်းသႂ်ႇၸိုဝ်ႈဝႃႈ ပဵၼ်ၵူၼ်းမိူင်းၼႆ မူတ်းၼၼ်ႉၼႃႇ။ ၵေႃႈဢၼ်ႁႅမ်ၼႆႉၵေႃႈ ၶဝ်ၼၼ်ႉၵေႃႈ တႃႇၵႅတ်ႇၶႄတူဝ်ၼႆႉ လၵ်ႉၵွင်ႈ ၵွင်ႈႁၢတ်ႇႁႂ်ႈၼၼ်ႉၼႃႇ။ ၶၢႆၵေႃႈ သမ်ႉဢဝ်ၵူၼ်းမိူင်း ဢဝ်ၵွင်ႈယိုဝ်း သမ်ႉယိုဝ်းၼမ် သမ်ႉတၢႆၼမ်ၼႆၵေႃႈ ၶဝ်ၵေႃႈပဵၼ်ၵူၼ်းမိူင်းတႃႇတီႈႁၼ် လႄႈၵေႃႈ ႁၼ်တၢင်းၸွမ်း ၽၢႆႇၶၢင်ၵေႃႈမႃး ၽၢႆႇၶႄႇၵေႃႈမႃး ၶဝ်လႆႈဢုပ်ႇၵၼ်လီ ၶိုၼ်းဢုပ်ႇၵၼ်လီလီၶႃႈယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇၸုမ်းသိုၵ်းၶၢင် KIA ၸဝ်ႈသိုၵ်းၼေႃႇပူႇလႄႈ ၽူႈၶၢၼ်ပၢၵ်ႇၸုမ်းသိုၵ်းၵူဝ်းၵၢင်ႉ လီၸႃးဝိၼ်းသေတႃႉ ဢမ်ႇမီးလွင်ႈတုမ်ႉတွပ်ႇသင်ၶိုၼ်း။ ၼႂ်းဝၼ်းထီႉ 7 လိူၼ်မၢတ်ႉၶျ်ၼႆႉ ၵူၼ်းဝၢၼ်ႈၶဝ်ဢဝ်ၵူၼ်းထုၵ်ႇယိုဝ်းတၢႆ ပူၼ်ႉတူဝ်ၶဝ်ႈႁဵဝ်ႈသေ ၽူႈမီးပုၼ်ႈၽွၼ်းၽၢႆႇၸုမ်းသိုၵ်းၶၢင် KIA လႄႈ ၸုမ်းသိုၵ်းၵူဝ်းၵၢင်ႉ ၶိုၼ်းဢုပ်ႇဢူဝ်းၵၼ်လၢတ်ႈဝႃႈ တႃႇသႂ်ႇတႅၼ်းပၼ် ၵႃႈၸႂ်ႉၸၢႆႇတႃႇၵူၼ်းလူႉတၢႆလႄႈ တႃႇယူတ်းယႃပၼ်ၵူၼ်းမၢတ်ႇၸဵပ်းၸိူဝ်းၼၼ်ႉ ၾၢႆႇသိုၵ်းၵူဝ်းၵၢင်ႉ တေဢဝ်ပုၼ်ႈၽွၼ်း သႂ်ႇတႅၼ်းပၼ်ၶိုၼ်း။ လိူဝ်ၼၼ်ႉ ၵၢၼ်ၶုတ်းၶမ်းၸိူဝ်းၼႆႉၵေႃႈ တေၵိုတ်းလိုဝ်ႈဝႆႉၼႆၶႃႈ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ ဢၼ်မီးၸွမ်းဝတ်ႉဝႃးၽႃသိူဝ်လႄႈ ႁူင်းထမ်းၸိူဝ်းၼႆႉ ထုၵ်ႇသိုၵ်းမၢၼ်ႈၸီႉသင်ႇ ႁႂ်ႈပွၵ်ႈၶိုၼ်းႁိူၼ်းယေး ၼႂ်းလိူၼ်မၢတ်ႉၶျ် ပီ 2025 ၼႆႉၼႆလႄႈ ၵူၼ်းပၢႆႈၽေးသိုၵ်း ဢွၼ်ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈ။ ဝဵင်းယွင်ႁူၺ်ႈၼႆႉ ပေႃးဢမ်ႇႁပ်ႉၶၢမ်ႇယဝ်ႉၼႆတႄႉ ၵႃႈလႆႈမိူဝ်းၼႆၵေႃႈ မိူဝ်းၵႂႃႇတၢင်းမိူင်းယၢင်းလႅင် သမ်ႉဢမ်ႇလႆႈလူး။ တေလႆႈၵႂႃႇမီးတၢင်းဢွင်ႇပၢၼ်းၶဝ် တၢင်းတွင်ႇၵျီးၶဝ် တၢင်းဢယုတ်ႉထယႃႇၶဝ် တၢင်းပၢင်လူင်ၶဝ်ႁေၼႆ မၼ်းတေၽႄႈတိုၼ်းမႃးၸိူင်ႉၼၼ်ၵူၺ်း။ မိူဝ်းတၢင်းလင်ၵေႃႈဢမ်ႇလႆႈ ယူႇတၢင်းၼႃႈၵေႃႈ ပိူၼ်ႈဢမ်ႇႁပ်ႉဢဝ်ၼႆ ၵႃႈလႆႈၶၢႆႉထႅင်ႈတၢင်ႇတီႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်းၶဝ် ထုၵ်ႇတတ်းၶၢတ်ႇၶဝ်ႈၼမ်ႉတၢင်းၵိၼ်လႄႈ တႃႇပွၵ်ႈၶိုၼ်းႁိူၼ်းယေးၵေႃႈ တိုၵ်ႉမီးလွင်ႈယၢပ်ႇဝႆႉၼႆၶႃႈ။ တႃႇၵိၼ်တႃႇယၢမ်းတႃႇယၢပ်ႇ ၶဝ်ႈသၢၼ်မီးၵေႃႈ ၵႃႈပိူဝ်ႈႁွတ်ႈ 30,000 ၼႃႇ။ မၢႆသၢဝ်ၶဝ် တီႈယူႇပိူဝ်ႈယူႇလႆႈၵေႃႈ ပိူဝ်ႈလႆႈမိူဝ်းၵေႃႈ တေလႆႈႁႃၼႃႇ တေလႆႈၵႂႃႇသူၼ်ပိူၼ်ႈႁေ သူၸမ်တေလႆႈမိူဝ်းၼိုင်ႈ။ တီႈၽႂ်မွၵ်ႈတီႈၼႆႉ ပိူၼ်ႈပၼ်ၽႅတ်ႈၽႂ်ၼႆဝႃႈ ၸိူင်ႉၼႆလူး။ ပိူၼ်ႈၶႂ်ႈၸွႆႈၵေႃႈ မၼ်းယၢပ်ႇၼႃႇ ၼႆပိူဝ်ႈ ၶဝ်ႈသၢၼ်သေ ၼမ်ႉမၼ်းသေ ပိူၼ်ႈပၼ်တၢင်ႇၼႃႇ။ ဢၼ်ၸႂ်ႉၵူၼ်းပၢႆႈၽေးပွၵ်ႈၶိုၼ်းႁိူၼ်းၼႆႉ ၵူၼ်းမိူင်းပိုၼ်ႉတီႈၶဝ်ၵေႃႈ ပဵၼ်လွင်ႈၸႂ်ဢမ်ႇလီလႄႈ ၶႂ်ႈတိုၵ်းယွၼ်းႁႂ်ႈၽူႈမီးပုၼ်ႈၽွၼ်းၶဝ် ႁၼ်ထိုင်ၵၢင်ၸႂ်ၵူၼ်းမိူင်းပႃးၼႆၶႃႈ။ ၵူၼ်းပၢႆႈၽေးဢၼ်မီးဝႆႉၼႂ်းၸႄႈဝဵင်းယွင်ႁူၺ်ႈၼႆႉ ၵမ်ႈၼမ်ပဵၼ်ၵူၼ်းမိူင်းတၢင်းဝဵင်းလွႆၶေႃလႄႈ ၵူၼ်းပိုၼ်ႉတီႈလႅၼ်လိၼ်မိူင်းတႆးမိူင်းယၢင်းလႅင် မိူၼ်ၼင်ႇမိူင်းပၢႆး ၾၢႆၶုၼ်ၸိူဝ်းၼႆႉ ပေႃးမႃးႁူမ်ႈၵၼ် မီးၵူၼ်းပၢႆႈၽေးဢမ်ႇယွမ်း 8,000 ပၢႆလူးၵွၼ်ႇ။ ယၢမ်းလဵဝ်တီႈဝဵင်းယွင်ႁူၺ်ႈၼႆႉ တီႈၾၢႆႇၸၢၼ်းထုင်ႉၼွင်ႁၢႆးယႃႈၼႆႉ သိုၵ်းမၢၼ်ႈႁူမ်ႈ ၸုမ်းပျီႇတူႉၸိတ်ႉပဢူဝ်း PNO လႄႈ ၸုမ်းသိုၵ်း PDF ၶဝ် ၵႆႉပဵၼ်ပၢင်တိုၵ်းၵၼ်သေ ၾၢႆႇသိုၵ်းမၢၼ်ႈသမ်ႉ ၵႆႉပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်းလႄႈ မီးလွင်ႈလူႉသုမ်းတင်းၼမ်ၼႆၶႃႈ။ ႁူင်းႁဵၼ်းသွၼ်လိၵ်ႈတႆးဝဵင်းလၢႆးၶႃႈ တေပိုတ်ႇပၢင်သွၼ်ၶၢဝ်းမႆႈပွၵ်ႈၵမ်းႁႅၵ်ႈ မီးလုၵ်ႈႁဵၼ်းမႃးၶိုၼ်ႈႁွတ်ႈတင်းၼမ်ၼႆၶႃႈ။ တႄႇဢဝ်ႁူဝ်လိူၼ်မၢတ်ႉၶျ် ပီ 2025 မႃးၼႆႉ ၸုမ်းပွင်ၵၢၼ်လႄႈမေႃသွၼ်ၶဝ် တႄႇပိုတ်ႇပၢင်သွၼ်ၶၢဝ်းမႆႈ မီးလုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မႃးၶိုၼ်ႈႁဵၼ်းၸမ် 50 ၵေႃႉၼႆၶႃႈ။ ပၢင်သွၼ်ၼႆႉ ပဵၼ်ၶၢဝ်းတၢင်း 2 လိူၼ်ၼၼ်ႉၶႃႈၼႃႇ။ သႅၼ်းလုၵ်ႈႁဵၼ်းဢၼ်မႃးၶိုၼ်ႈတီႈပၢင်သွၼ်ၶၢဝ်းမႆႈ တီႈႁူင်းႁဵၼ်းတႆးႁဝ်းတႄႉၵေႃႈ မၼ်းတေပဵၼ်သႅၼ်းဢၼ်ယူႇၼႂ်းဝဵင်းၽွင် ဢၼ်ယူႇၵႆဝၢၼ်ႈၽွင်ၼၼ်ႉၶႃႈၼႃႇ။ တေႃႈလႄႈၵၼ်ၼႆႉ ပၢႆးႁဵၼ်းတီႈႁူင်းႁဵၼ်းႁဝ်း ဢၼ်လႆႈပၵ်းၸႂ်ဝႆႉတႄႉၵေႃႈ မီးယူႇသီႇပၢႆးၼၼ်ႉၶႃႈၼႃႇ။ ပၢႆး English Four Skill ၼၼ်ႉၶႃႈၼႃႇ လိၵ်ႈတႆး ၾိင်ႈငႄႈၾိင်ႈထုင်း မိူၼ်ၸိူင်ႉၼင်ႇဝႃႈ ပိုၼ်းဝႃႈ တၢင်းၵႃႈဝႃႈ ၸိူဝ်းၼႆႉ လၢႆးဝႃႈ ၸိူဝ်းၼၼ်ႉၶႃႈၼႃႇ ၵၢၼ်ႁုၼ်ႈမုၼ်းတူဝ်ၵဝ်ႇ ၸိူင်ႉဝႃႈ လုၵ်ႈႁဵၼ်းတီႈႁူင်းႁဵၼ်းႁဝ်း ႁဝ်းတေဢွၼ်ၶဝ်ႁဵတ်းသူၼ်ဝႃႈ ၸိူဝ်းၼႆႉ ပုင်မိုဝ်ႉၵိၼ်ၸွမ်းမေႃသွၼ်ၶဝ်ဝႃႈ ၸိူဝ်းၼႆႉၼၼ်ႉၶႃႈၼႃႇ။ ႁဝ်းၶဝ်ဢွၼ်ၵၼ်ႁဵတ်းၵၢၼ်ၼၼ်ႉၶႃႈၼႃႇ ဢွၼ်ၵၼ်ႁူမ်ႈသၢင်ႈၼၼ်ႉၶႃႈၼႃႇ။ ဢၼ်လႆႈပိုတ်ႇပၢင်သွၼ်ၶၢဝ်းမႆႈၼႆႉၵေႃႈ ယိူင်းဢၢၼ်းၼင်ႇႁိုဝ် လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇၶဝ် တေပဵၼ်ၵူၼ်းပေႉတူဝ် မေႃယူႇၼႂ်းတူင်ႇဝူင်းၵူၼ်းသေ မီးၸႂ်ႁၵ်ႉၸိူဝ်ႉၸၢတ်ႈတူဝ်ၵဝ်ႇပႃးၼႆၶႃႈ။ ၽွၼ်းလီၼႆႉၵေႃႈ ၼိုင်ႈတႄႉၵေႃႈ ၶဝ်တေပေႉတူဝ်ၶဝ်ၼၼ်ႉၶႃႈၼႄႇ။ ယွၼ်ႉပိူဝ်ႈဝႃႈ ပၢင်သွၼ်ႁဝ်းၼႆႉ လိူဝ်သေလိၵ်ႈလၢႆးယဝ်ႉ ႁဝ်းသမ်ႉပၵ်းၸႂ်ပႃး ၵၢၼ်ၼႂ်းၽဵၼ်ႇၼွၵ်ႈႁဵၼ်းၼႆလႄႈ ႁႂ်ႈၶဝ်မေႃပေႉတူဝ်ၼၼ်ႉၶႃႈၼႄႇ။ ႁႂ်ႈၶဝ်လႆႈႁူႉၸၵ်းတူဝ်ၶဝ်ၸိူင်ႉၼႆၼႆဝႃႈ ၶဝ်ပဵၼ်တႆးၼိုင်ႈၵေႃႉ ၶဝ်ပဵၼ်သႅၼ်းႁုၼ်ႈမႂ်ႇၼိုင်ႈၵေႃႉ ၶဝ်တေလႆႈႁၢပ်ႇၵၢၼ်ပုၼ်ႈၽွၼ်းၸိူဝ်ႉၶိူဝ်းၸိူင်ႉႁိုဝ်မိူဝ်းၼႃႈၼၼ်ႉၶႃႈၼႄႇ။ ၵေႃႈႁႂ်ႈၶဝ်ပေႃးလႆႈမေႃယူႇပဵၼ်ၸုမ်းၼၼ်ႉၶႃႈၼႄႇ။ ယွၼ်ႉပိူဝ်ႈဝႃႈ ၵၢပ်ႈပၢၼ်တေႃႈလဵဝ်လႄႈ ၵၢပ်ႈပၢၼ်မိူဝ်းၼႃႈၼႆႉ ပေႃးဝႃႈယူႇၵေႃႉလဵဝ်ၼၼ်ႉ ပဵၼ်ၼၼ်ႉၶႃႈၼႄႇ။ မၼ်းတေပိူင်လၢႆးသွၼ်မၼ်းၼႆႉၶႃႈယဝ်ႉၼေႃႈ။ မၼ်းၸၢင်ႈဝႃႈ ၶၢဝ်းမႆႈတႄႉၵေႃႈ ၵေႃႈလႆႈသွၼ်တီႈၶႅဝ်ႈၼႆႉ မၼ်းၼွၼ်းတီႈႁိူၼ်းၼႆႉၼႃႇ။ ၼၼ်ႉတႄႉ ၵၢၼ်ၼွၼ်းတီႈပုၼ်ႉ ၵၢင်ၶမ်ႈၵေႃႈ တေမီးၵၢၼ်သွၼ်တီႈၼႆႈတီႈပုၼ်ႉပႃးၸိူင်ႉၼႆဢေႃႈ။ ၵမ်ႈၼမ်ၼႆႉ လုၵ်ႈဢွၼ်ႇၼႆႉၵေႃႈ ယူႇႁိူၼ်းၼႆႉ ၶဝ်လဵၼ်ႈၽူၼ်းၼႆႉ ယဝ်ႉၵေႃႈ ၶဝ်ဢမ်ႇပေႃးပေႉတူဝ် ပေႃးဝႃႈၵႂႃႇယူႇတီႈပုၼ်ႉၼႆႉတႄႉၵေႃႈ ၶဝ်ၵေႃႈၵဵဝ်ႇၸွမ်းၼႃႈၵၢၼ်ၶဝ်ၵႂႃႇ ၶဝ်ၵေႃႈလိုမ်းၽူၼ်းလိုမ်းၵဵမ်းၶဝ်ပႃးၼၼ်ႉၼႃႇ။ ယၢမ်းလဵဝ် လႆႈပိုတ်ႇၽုၺ်ႇဝႆႉ ပၢင်သွၼ်ၶၢဝ်းမႆႈၵူၺ်း။ ယိူင်းဢၢၼ်းတႄႉ ၶႂ်ႈပိုတ်ႇပႃးႁူင်းႁဵၼ်းသွၼ်ၶၢဝ်းယၢဝ်း ၵူၺ်းၵႃႈ တိုၵ်ႉမီးလွင်ႈယၢပ်ႇၽိုတ်ႇတင်းၼမ်ဝႆႉယူႇၼႆၶႃႈ။ ဢၼ်တေၶႂ်ႈဢဝ်ၾႆးၾႃႉႁႂ်ႈထိုင်ၼႆ ဝူၼ်ႉၸိူင်ႉၼၼ်ၼႆၵေႃႈ ၼင်ႇငိုၼ်းၵေႃႈပႆႇမီး။ ယဝ်ႉၵေႃႈ ႁၢမ်ႈတိုၵ်ႉႁဵတ်းသိုၵ်းသၢင်ႈထႅင်ႈ တိုၵ်ႉတေႁဵတ်းထႅင်ႈတီႈႁွင်ႈႁဵၼ်းၼၼ်ႉၵေႃႈ ပဵၼ်မုင်းလဵၵ်းႁႂ်ႈၵေႃႈ တေၵၢင်ၽၢၵ်ႇပိူၼ်ႈထႅင်ႈၼၼ်ႉၵေႃႈ ဢၼ်လႂ်ၵေႃႈ မၼ်းတိုၵ်ႉၶႂ်ႈပဵၼ်ယႂ်ႇၼႆၵေႃႈ မၼ်းပႆႇၸႂ်ႈဢၼ်တၢႆဢၼ်ပႅတ်ႈၶႃႈၼႃႇ။ ၵေႃႈတေပႆႇႁဵတ်းလႆႈၶႅမ်ႉၶႅမ်ႉၼႃႇ ႁႂ်ႈယူႇၵႂႃႇလႆႈၸႂ်ႉလႆႈၵႂႃႇၸိူင်ႉၼၼ်ၼေႃႈ။ ၶႃႈ တေတွင်ႈၸွႆႈထႅမ်ၵႂႃႇလၢႆတီႈယူႇၶႃႈ။ ဢေႃႈၶႃႈ။ ႁူင်းႁဵၼ်းတႆးတီႈဝဵင်းလၢႆးၶႃႈၼႆႉ မီးဝႆႉတီႈပွၵ်ႉသီႇသေ ၵူၼ်းမိူင်းပိုၼ်ႉတီႈ ဢွၼ်ၶတ်းၸႂ်တႄႇႁဵတ်းသၢင်ႈမႃး မိူဝ်ႈပီ 2018။ တႃႇတေသၢင်ႈႁူင်းႁဵၼ်းၼႆႉ လႆႈထူပ်းလွင်ႈၶဵင်ႇတႃႉ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ ငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်းၸိူဝ်းၼႆႉသေ ၵၢၼ်ၶိုပ်ႈၼႃႈႁူင်းႁဵၼ်းၵေႃႈ မီးလွင်ႈၸိူင်ႉၵၢတ်ႇမႃးတင်းၼမ်လႄႈ တိုၵ်ႉၸင်ႇႁႃလႆႈပိုတ်ႇၽုၺ်ႇႁူင်းႁဵၼ်းၶၢဝ်းမႆႈၵူၺ်းၼႆၶႃႈ။ ပၢင်သွၼ်ၶၢဝ်းမႆႈ တီႈဝဵင်းလၢႆးၶႃႈၼႆႉ ၼွၵ်ႈလိူဝ်ႁူင်းႁဵၼ်းတႆးယဝ်ႉ ၸွမ်းဝတ်ႉၵျွင်းၸိူဝ်းၼႆႉၵေႃႈ သင်ၶၸဝ်ႈလႄႈ ၸုမ်းပွင်ၵၢၼ်ၾိင်ႈငႄႈပုတ်ႉထ ႁၢင်ႈႁႅၼ်းဝႆႉ တႃႇပိုတ်ႇပၢင်သွၼ်ထႅင်ႈလၢႆတီႈၼႆၶႃႈ။ တႃႇတေႃႉသူင်ႇၶူဝ်းၵုၼ်ႇ ၼႂ်းမိူင်းတႆးပွတ်းႁွင်ႇ ဢၼ်မီးၸုမ်းယိပ်းၵွင်ႈၵၢင်ႇ ၵုမ်းၵမ်ဝႆႉၼၼ်ႉ ထုၵ်ႇသိုၵ်းမၢၼ်ႈ ပိၵ်ႉဢိုတ်းႁႄႉႁၢမ်ႈမႃး မီးၶၢဝ်းတၢင်း 5 လိူၼ်ပၢႆယဝ်ႉ။ ၼႂ်းၼၼ်ႉ တီႈဝဵင်းသီႇပေႃႉၵေႃႈ ၸဝ်ႈသူၼ်ၸဝ်ႈၼႃးၶဝ် ထူပ်းတၢင်းယၢပ်ႇ တႃႇၵၢၼ်ၽုၵ်ႇသွမ်ႈၼႆႉၼႆၶႃႈ။ မၼ်းတေလႆႈဝႃႈၼႆႉ ဢၼ်သူင်ႇၶူဝ်းၶွင် ဢၼ်ဢဝ်တၢင်းမိူင်းပိူၼ်ႈမႃး မိူၼ်ၸိူင်ႉဝႃႈ ႁႅင်းတီႈသူင်ႇမၼ်း ပလေးမၼ်း သိုဝ်ႉၶဝ်ႈၵၢပ်ႇၸိူဝ်းၼႆႉ မၼ်းဢဝ်မႃးယၢပ်ႇၼႃႇၼေႃႈ လႆႈပၼ်ႇမႃးၵႆၼႆ ၶွၼ်ႇမၼ်းၵေႃႈသဵင်ႈ ၵႃႈၵႃးသဵင်ႈၼမ်ၼႆ မၼ်းတူၵ်းၵႃႈပႅတ်ႈၵူႈမဵဝ်းၼႆ ႁဵတ်းၵေႃႈ မၼ်းလႆႈၵိၼ်ၼႆ မၼ်းၼပ်ႉလႆႈဝႆႉတဵမ်ပိုင်းဢႃႈၼႃႇၼေႃႈ ပိူၼ်ႈၵေႃႈၶႂ်ႈႁတ်းႁဵတ်းတႄႉလႄႈဝႃႈ။ ၶႃႈ တေလႆႈဝႃႈ မၼ်းဢမ်ႇတင်ႈၸႂ်ယႂ်ႇဝႃႈ ၵူၼ်းသိုဝ်ႉၵူၼ်းၶၢႆၵေႃႈ ပေႃးၶႂ်ႈႁတ်းသိုဝ်ႉႁတ်းၶၢႆ ၵေႃႈပိူၼ်ႈၶၼ်မၼ်းၵေႃႈဢမ်ႇမီး တၢင်းၵႂႃႇႁွင်ႉၸွႆႈယၢပ်ႇၼၼ်ႉၼႃႇ ၵၢၼ်တႄႉမီးမိူင်းဝၼ်းတူၵ်း ၵၢၼ်ၵပ်းသိုပ်ႇ ၵပ်းသၢၼ်ၵေႃႈဢမ်ႇတူၵ်းၼၼ်ႉၼႃႇ မိူၼ်ၼင်ႇၶၼ် မိူၼ်ၼင်ႇတီႇၸေႇ ၼမ်ႉမၼ်းၵေႃႈဢမ်ႇသူင်ႇလႆႈထိုင်တီႈ ထိုင်ၸွမ်းၼၼ်ႉၼႃႇ တၢင်းၵပ်းသိုပ်ႇၶၢတ်ႇၵေႃႈ ၸဝ်ႈၵႃးဢၼ်ပိူၼ်ႈတၢင်ႇၵေႃႈ ပိူၼ်ႈယွၼ်းဢၼ်ၼၼ်ႉၼႃႇ ၶၼ်ငိုၼ်းတူၵ်းၵေႃႈ ငိုၼ်းမႃးၼမ်ၶိုၼ်ႈသုင်ၼၼ်ႉၼႃႇ ဢဝ်ၵႃႈၶိုၼ်ႈလႄႈ။ တီႈဝဵင်းသီႇပေႃႉၼႆႉ ၵူၼ်းမိူင်းၸႂ်ယႂ်ႇၶဝ်ႈၵၢပ်ႇသေ ၽုၵ်ႇသွမ်ႈတင်းၼမ်။ ယၢမ်းလဵဝ် ၵၢၼ်တေႃႉသူင်ႇ ဢမ်ႇပဵၼ်ၵၢၼ်လႄႈ ၸဝ်ႈသူၼ်ၶမ်ႈၽွင်ႈ ၶၢႆႉၽုၵ်ႇဢွႆႈ ထူဝ်ႇၼဝ်ႈ ထူဝ်ႇႁႄႉ ထူဝ်ႇလိၼ်လႄႈ ငႃးလမ်ၸိူဝ်းၼႆႉၼႆၶႃႈ။ မိူဝ်ႈပီၵၢႆတႄႉၵေႃႈ ၸႂ်ယႂ်ႇထူဝ်ႇႁႄႉၼၼ်ႉၼႃႇ ပီၼႆႉထူဝ်ႇႁႄႉၵေႃႈ ဢမ်ႇပဵၼ်ၶႃႈၼႆၼႃႇ တႄႉၵေႃႈ ၵမ်ႈၼမ်တႄႉ ပိူၼ်ႈလႆႈၶိုၼ်းသႂ်ႇထူဝ်ႇလိၼ် ထူဝ်ႇၼဝ်ႈ ၶဝ်ႈၼၼ်ႉ ၵမ်ႈၼမ်ၵၼ်ၼႃႇ။ မိူဝ်ႈၼႆႉၶဝ်ၸိူဝ်းၼႆႉတႄႉ မၼ်းဢမ်ႇပေႃးလူဝ်ႇဢလၢင်းၼၼ်ႉၼႃႇ ပေႃးမီးၸိူဝ်းၸဝ်ႈၵဝ်ႇၵေႃႈ ၽုၵ်ႇၵေႃႈ မၼ်းဢွၵ်ႇ ၶဝ်ၶၢႆလႆႈၵႃႈၵေႃႈ မၼ်းပဵၼ်တႃႇဢဝ်လုမ်းလုမ်းၼၼ်ႉၼႃႇ။ မိူဝ်ႈၼႆႉၶဝ်ၵၢပ်ႇၼႆႉ မၼ်းလူဝ်ႇဢလၢင်း ပဵၼ်ၸိူဝ်းပဵၼ်ၽုၼ်ႇၼၼ်ႉလႄႈၵေႃႈ သိုဝ်ႉမူတ်းၼၼ်ႉၼႃႇ။ မိူဝ်ႈပီၵၢႆတႄႉ ၶဝ်သႂ်ႇပႅတ်ႈထူဝ်ႇၼဝ်ႈၼႆတႄႉ ထူဝ်ႇၼဝ်ႈႁမ်ႉ ၶၼ်မၼ်းၵေႃႈၶႅမ်ႉႁႄႉၼႆ ၼမ်ႉမၼ်းၵိၼ်ၵေႃႈၵႃႈၼႃႇၼေႃႈ။ ပေႃးၼမ်ႉမၼ်းၵိၼ်ၵႃႈၼႆၵေႃႈ ၶၼ်ထူဝ်ႇၼဝ်ႈၵေႃႈၵႃႈၼႆ တၢင်းမိူင်းဢိၼ်းတီးယႃးၸိူဝ်းၼႆႉ ပိူၼ်ႈၶိုၼ်းဢဝ်ၵႂႃႇႁဵတ်းၼမ်ႉမၼ်းၵိၼ်ၼႆၶႃႈၼႃႇ။ ၶၼ်ထူဝ်ႇၼဝ်ႈတႄႉ ႁမ်ႉၶႅမ်ႉၼႆ ပီတီႈမႃးၼႆႉတႄႉ ပိူၼ်ႈတေဢွၼ်ၵၼ်သႂ်ႇထူဝ်ႇၼဝ်ႈၼႆၶႃႈဝႃႈ။ ၸွမ်းပိုၼ်ႉတီႈ ၸုမ်းသိုၵ်းၸၢဝ်းၶိူဝ်းၵုမ်းၵမ် ၼႂ်းမိူင်းတႆးပွတ်းႁွင်ႇၼႆႉ သိုၵ်းမၢၼ်ႈတႄႇႁႄႉႁၢမ်ႈမႃး ၸဵမ်မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2024 တေႃႇထိုင်ယၢမ်းလဵဝ် တႄႇဢဝ်တီႈဝဵင်းတႃႈလိူဝ်ႇ 16 လၵ်းၼၼ်ႉမႃး ၵၢၼ်တေႃႉသူင်ႇၶူဝ်းၵုၼ်ႇၼႆႉ ထုၵ်ႇႁႄႉႁၢမ်ႈဝႆႉ ဢမ်ႇပၼ်လူတ်ႉၵႃးတၢင်ႇၵႂႃႇမႃးၼႆၶႃႈ။ လိူဝ်ၼၼ်ႉ ၸွမ်းပိုၼ်ႉတီႈ ၸုမ်းသိုၵ်း TNLA ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၸိူဝ်းၼႆႉ ထုၵ်ႇသိုၵ်းမၢၼ်ႈႁႄႉႁၢမ်ႈဝႆႉ ၸွမ်းသဵၼ်ႈတၢင်း လွၵ်ႉၸွၵ်ႇ ဢၢင်ႇတေႃး ၵျွၵ်ႉၵူႇ ၼွင်ၶဵဝ် ၸိူဝ်းၼႆႉလႄႈ တေႃႇထိုင်ယၢမ်းလဵဝ် လူတ်ႉၵႃးလူင် ၸိူဝ်းတေႃႉတၢင်ႇၶူဝ်းၵုၼ်ႇ ၸိူဝ်းၼႆႉ ပေႃးပၼ်လႆႈငိုၼ်းၸင်ႇ တေလႆႈလတ်းၶၢမ်ႈၵႂႃႇမႃးၼႆၶႃႈ။ ယၢမ်းလဵဝ် ဢၼ်ထူပ်းပၼ်ႁႃ ၸွမ်းၸုမ်းသိုၵ်းၵုမ်းၵမ်ဝႆႉၸိူဝ်းၼၼ်ႉ ၶၼ်ၶူဝ်းၵုၼ်ႇဢၼ်ဢွၵ်ႇၼႂ်းပိုၼ်ႉတီႈသမ်ႉ လႆႈၶၼ်ပေႃး ၶၼ်ၶူဝ်းၵုၼ်ႇၽုၼ်ႇထၢတ်ႈ ဢၼ်ဢဝ်မႃးတၢင်ႇတီႈတၢင်ႇဝဵင်းသမ်ႉ လႆႈသိုဝ်ႉၵႃႈ။ ယွၼ်ႉၼၼ် တႃႇတေႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵႂႃႇ ၶၢဝ်းယၢဝ်းမိူဝ်းၼႃႈၼႆႉ မီးလွင်ႈယၢပ်ႇၽိုတ်ႇတင်းၼမ်လႄႈ ၵမ်ႈၽွင်ႈၵေႃႈ ပၢႆႈဢွၵ်ႇဝၢၼ်ႈဢွၵ်ႇဝဵင်း မၢင်ၸိူဝ်းၵေႃႈ ၵိုတ်းလိုဝ်ႈၵၢၼ်ၽုၵ်ႇသွမ်ႈလူးၵွၼ်ႇၼႆၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။